မႂ်ႇသုင်ၶႃႈ။ ၶလိပ်ႉဝီႇတီႇဢူဝ်ႇ ၶလိပ်ႉၼႆႉ ပဵၼ်လၢႆးတွႆႇၵႂၢမ်း လုၵ်ႈယိင်းဢွၼ်ႇ ၵုၼ်ႁဵင်ၶႃႈၼႃႇ၊ လုၵ်ႈယိင်းဢွၼ်ႇ ၵုၼ်ႁဵင်ၶႃႈၼေႃႈ၊ ၵုၼ်ႁဵင်ၶႃႈၼေႃႈ။ ဢၼ်ၼႆႉပဵၼ် ၶႃႈတွႆႇဝႆႉပဵၼ်ၵီးၵူၼ်းၸၢႆးၶႃႈၼႃႇ၊ ၶႃႈတွႆႇဝႆႉပဵၼ်ၵီး F ၶႃႈၼႃႇ။ သင်ပီႈၼွင်ႉၶဝ်ၼေႃႈ ပၢႆးမွၼ်းႁဝ်းၵႂႃႇတွႆႇၵႂၢမ်းၽူႈယိင်းၼႆႉၵေႃႈ ၶိုၼ်းၵႂႃႇၶျဵင်းၵီးၼေႃႈ၊ သီႇလႄႈသင် တီႇလႄႈသင်ၼႃႇ၊ လႅဝ်းတႄႇၵီးၶွင်ၽူႈႁွင်ႉၵႂၢမ်းၶႃႈၼေႃႈ။ ႁဝ်းမႃးတူၺ်းဝႃႈ မၼ်းမီးလွၵ်းသင်လၢႆလၢႆ၊ ႁဝ်းမီးပဵၼ်တူဝ်ၼူတ်ႉလၢႆလၢႆၶႃႈၼႃႇ၊ ႁဝ်းမႃးတူၺ်းၶႃႈ။ တီႈၼႆႈ ၶိုၼ်းၵျၢင်ႉ ၶိုၼ်းဢိၼ်ႇၵေႃႈလႆႈၼႃႇ၊ ႁဝ်းဝႃႈပဵၼ်ထုၺ်ႇလိၼ်ၼႃႇ တီႈၼႆႈၼေႃႈ။ တီႈၼႆႈၵေႃႈလႆႈၶႃႈ။ ႁႂ်ႈပဵၼ်သဵင်သုင်ႁဝ်းၼႃႇ။ ၶိုၼ်းတႄႇၸႃႉၼႃႇ။ ၼႃႇ ႁဝ်းၶိုၼ်းမႄးၵျၢင်ႉ ႁဝ်းမႃးတွႆႇၸွမ်းတႅင်ႇပိၼ်ႇၶႃႈ။ ၼႆႉပဵၼ်လၢႆးတွႆႇၵႂၢမ်း လုၵ်ႈယိင်းဢွၼ်ႇ ၵုၼ်ႁဵင်ၶႃႈၼႃႇ။ သင်ပီႈၼွင်ႉၶဝ် တူၺ်းၼႂ်းၶျွင်ႈယူႇထုပ်ႉလႄႈသင် တူၺ်းၼႂ်းၾဵတ်ႉပုၵ်ႉလႄႈသင်ၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ တဵၵ်းတိတ်းတၢမ်းၶႃႈၼႃႇ။ ပေႃးၶႃႈမီးၶလိပ်ႉမႂ်ႇမႂ်ႇမႃးၼႆၵေႃႈ ပီႈၼွင်ႉၶဝ်တေလႆႈတူၺ်း ဢွၼ်တၢင်းပိူၼ်ႈၶႃႈၼႃႇ။ ယဝ်ႉၵေႃႈ ယႃႇလိုမ်းၼႃႇ သင်ပီႈၼွင်ႉၶဝ် ၽၢၵ်ႇၶွမ်းမႅၼ်ႉဝႆႉလႆႈၶႃႈၼႃႇ ဝႃႈၶႂ်ႈႁႂ်ႈဢဝ်ၵႂၢမ်းပုၵ်ႈလႂ်မႃးၼႆၵေႃႈ ၶလိပ်ႉတွၼ်ႈၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ် မႂ်ႇသုင် ၶိုၼ်ႈယႂ်ႇမႂ်ႇသုင်သေၶမ်းၶႃႈ။ မႂ်ႇသုင်ၶႃႈ။